ဢဝ်မေႃႈတင်ႈၼမ်ႉမၼ်း ယဝ်ႉၵေႃႈဢဝ်ပႃလုၵ်း ဢဝ်သႂ်ႇၼႂ်းတၵႅင်း ယဝ်ႉၵေႃႈမႃးလူင်းႁႂ်ႈၼၼ်ႉၶႃႈၼႃႇ။ မၼ်းၵူဝ်မၼ်းၸပ်းမေႃႈၶႃႈယဝ်ႉ။ ဢဝ်သႂ်ႇတၵႅင်း ယဝ်ႉၵေႃႈမၼ်းၶူဝ်လႆႈၼမ်ၼၼ်ႉၶႃႈၼႃႇ။ တူၺ်းလၢႆးမၼ်းတႄႉ မၼ်းၵေႃႈဢမ်ႇပိူင်ႈၵႃႈႁိုဝ်ၶႃႈၼေႃႈ။ ယူဝ်းယူဝ်းၵေႃႈ ဢဝ်လႃႈ မၼ်းတေၵိုင်ႇ တေၵိုင်ႇ လေႃႇ ၵူၼ်းတူၺ်းၵေႃႈ ပေႃးၵိုင်ႇၸွမ်းဢဝ်ၼေႃႈ။ ၼၼ်ႉ လၢႆးမၼ်းၵေႃႈ မၼ်းဢမ်ႇသႂ်ႇၵႂႃႇႁဵတ်းၼၼ်ၵမ်းလဵဝ်ၼေႃႈ။ ပေႃးဝႃႈဢၼ်သႂ်ႇၵႃႈၼႃႈၼႆႉၼႃႇ မၼ်းဢမ်ႇသႂ်ႇထိုင်ၼေႃႈ။ သႂ်ႇၵမ်းၼႆႉ မၼ်းပေႃးထွၵ်ႇသႂ်ႇၼႂ်းမေႃႈ လၢႆးမၼ်း ႁဵတ်းႁႂ်ႈမၼ်းယၢပ်ႇၼႆၶႃႈၼႃႇ။ တူၺ်းဢႅပ်ႇၶူဝ်ယဝ်ႉၶႃႈၼေႃႈ။ ၼမ်ႉမၼ်းၵေႃႈသႂ်ႇၼမ်လီၼႃႇၶႃႈၼႃႇ။ ႁဵတ်းႁႂ်ႈၵေႃႈမၼ်းၸပ်းမေႃႈၶႃႈ ပိူဝ်ႈသႂ်ႇၼမ်ပဵၼ်ၼၼ်ႉတႄႉၼေႃႈ။ ၵမ်းၼႆႉယဝ်ႉၶႃႈၼႃႇ ၶူဝ်ယဝ်ႉယဝ်ႉ ပႃလုၵ်းၶူဝ် ယဝ်ႉၵေႃႈ ဢဝ်မၢၵ်ႇၽိတ်ႉ မၢၵ်ႇၽိတ်ႉလုၵ်ႈ လူဝ်ႇ ၼၼ်ႉ မၢၵ်ႇၽိတ်ႉၶဵဝ်ၵေႃႈမီး မၢၵ်ႇၽိတ်ႉလႅင်ၵေႃႈမီး တင်းမီႇလႅင် မီႇႁေႃ မီႇၽိူၵ်ႇၶႃႈၼႃႇ။ လေႃးလႄးၵၼ်မူတ်းၶူဝ် မၢၵ်ႇၶိူဝ်သူမ်ႈ မႃးထိူဝ် ထိူဝ် ထိူဝ် လၢႆးမၼ်းၼႃႇ ထိူဝ်သႂ်ႇၼိူဝ်ၽႃႉၼၼ်ႉၼေႃႈ ၶဵဝ်ဢမ်ႇလူင်မီးၶႃႈၼႃႇ။ တူၺ်းမိတ်ႈ ၸူဝ်ႈၺႃႇမိတ်ႈၼႆႉယဝ်ႉၼၼ်ႉ ႁူဝ်ဝႃႈမိတ်ႈ ပေႃးၵႆႉလပ်ႉမၼ်း တိုၼ်းၽၢႆမိတ်ႈမိူင်းတႆးၵျႃႉလႄႈၼႆၵွၼ်ႇ မိတ်ႈႁမ်းငၢႆးမိူင်းႁဝ်းၼၼ်ႉ ၼႄယူႇၼၼ်ႉလႄႈ။ ယဝ်ႉၵေႃႈ ဢဝ်ႁႅင်ႈၵေႃႈႁူႉၶႃႈၼႃႇ ဝႂ်ႁႅင်ႈၶႃႈၼၼ်ႉ ဝႂ်သူမ်ႈပူ ဝႂ်ႁႅင်ႈႁူႉၶႃႈၼႃႇ။ ဢဝ်မႃးၵေႃႈ မၢၵ်ႇၽိတ်ႉလၢႆလၢႆၼေႃႈ တေႁႂ်ႈၵိၼ်ၼမ်ႁူႉၶႃႈၼႃႇ။ ၼၼ်ႉ ၸူဝ်ႈၶဝ်ဝႃႈၼႃႇ ဢဝ်မႃးသႂ်ႇ ယႃႇပွၵ်ႇၼႃႇဝႃႈ တေတမ်ထႅင်ႈၵမ်း ဢဝ်မႃးသႂ်ႇၼႂ်းၶူၵ်ႉၶႃႈၼႃႇ ၶူၵ်ႉၶဝ်ပျႃးပျႃးၸိူင်ႉၼၼ်ၶႃႈၼႃႇ။ ၼၼ်ႉ တင်းသၢၵ်ႇငွၵ်းမၼ်းၵေႃႈ ၵႆႉၼႆ ၼူတ်ႈႁႂ်ႈၼႃႇၶႃႈၼႃႇ ၶဝ်တမ်ၶႃႈၼႃႇ။ မိူဝ်ႈႁဝ်းမိူဝ်းမိူင်းတႆး တေတွင်ႈမိူဝ်းႁဵတ်းၸၢမ်းတူၺ်းၶႃႈယဝ်ႉ တေတမ်ၶႃႈၼႃႇ။ ဢဝ်ၼိူဝ်ႉ ဢဝ်ၼိူဝ်ႉ ဢဝ်ၼေႃႈ ၼၼ်ႉ ဢဝ်မိတ်ႈ ဢဝ်သၢၵ်ႇ ဢဝ်ၸေႃႉ ဢဝ်ႁူဝ်ၼၼ်ႉ ၶူၼ်းၵေႃႈ ဢဝ်တႅင်မႃး မိူင်းၶဝ်ၵေႃႈမီးတႅင်ၼႆၶႃႈၼႃႇ။ ထိုဝ် တင်းႁူဝ်တင်းႁၢင် ၶဝ်ၵိၼ်ၶႃႈၼႃႇ။ ၼႆႉၵေႃႈႁဵတ်းပဵၼ်တႅင်ပဵၼ်တႅင်ၼေႃႈ ပဵၼ်သိၵ်ႈပဵၼ်သိၵ်ႈၶႃႈၼႃႇ။ မၼ်းတေထိုဝ် မီးမၢၵ်ႇၽၢႆၼေႃႈ ၼႃႇတေပဵၼ်ၶလိပ်ႉ တၢင်းထႅဝ်ထႅဝ်ႁဝ်းၼႆႉၶႃႈလႄႈၼႃႇ တူၺ်းၼႃႇ မိူင်းလႂ်တေဢမ်ႇႁူႉၶႃႈၼေႃႈ။ မီးၸေးမိူၼ်ၵၼ်ၶႃႈၼႃႇ။ ၼၼ်ႉ ႁဵတ်းႁၢင်ႈမၼ်း ႁဵတ်းႁၢင်ႈသႂ်ႇၼႂ်းၶူၵ်ႉၵမ်းလဵဝ်ၶႃႈၼႃႇ။ မၼ်းတေႁၢင်ႈ ၵိၼ်သႂ်ႇၼႂ်းၶူၵ်ႉၶႃႈၼေႃႈ။ ဝၢင်းလူင်းၼႂ်းၶူၵ်ႉၶႃႈၼႃႇ ၶႃႈၼႃႇ။ ၸတ်းၶႆႇၶႅမ်ႉဝႆႉၵွၼ်ႇၶႃႈၼေႃႈ။ မၢၵ်ႇၽိတ်ႉလၢႆလၢႆၶႃႈၼႃႇ။ မၢၵ်ႇၽိတ်ႉ တင်းပႃႇလုၵ်ႉၶူဝ်ႈၼႆႉၶႃႈၼႃႇ။ လွၵ်းလၢႆးမၼ်းတႄႉ ပေႃးတူၺ်းၵႂႃႇတူၺ်းမႃးတႄႉ ဢႅပ်ႇဝၢၼ်ၼႆႉၶႃႈၼေႃႈ။ မိတ်ႈၵေႃႈၵႆႉၼႄၼႃႇ ၸူဝ်ႈၺႃႇမိတ်ႈတႄႉ ဢဝ်ၶလိပ်ႉၼႆႉလႄႈ ပိူၼ်ႈတႄႉၵေႃႈၶဝ် ၵဵဝ်ႇ ၶႂ်ႈၵိၼ် ပေႃးၸၢမ်းႁဵတ်းတူၺ်း ယိူင်ႈတူၺ်းလႆႈၼႆၶႃႈၼႃႇ။ ၵေႃႈ ယႃႇပေယိူင်ႈၸွမ်းၵူႈမဵဝ်းၶႃႈၼေႃႈ။ ၵေႃႈတူၺ်းတူၺ်းယိူင်ႈၼႆၶႃႈၼႃႇ။ ၵေႃႈ ဢၼ်ပဵၼ်တၢင်းမူၼ်ႈတၢင်းၵျေႃႇၵၼ်ၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈၼႃႇ တီႈမႃးၵူတ်းတိတ်းတၢမ်း လႄႈ ၵူတ်းပၼ်ႁႅင်းပီႈၼွင်ႉတႆးႁဝ်းၼင်ႇၵၼ်ၼႆၶႃႈၼႃႇ။ ၵေႃႈယိၼ်းၸူမ်းၵူႈၵေႃႉၶႃႈ။ တင်းၵေႃႉသေၵေႃႉၼႆႉၵေႃႈဝႃႈ ပဵၼ်ၸိူင်ႉၼႆၸိူင်ႉၼႆၶႃႈၼေႃႈ။ ၵေႃႈပဵၼ်ဝႃႇသၼႃႇလႄႈ ပၼ်တၢင်းမူၼ်ႈတၢင်းၵျေႃႇတႆးႁဝ်းထႅင်ႈတၢင်းၼိုင်ႈၼႆၶႃႈၼႃႇ။ ၵေႃႈဢၼ်တီႈ ၵူၼ်းတီႈၵဵဝ်ႇမိူၼ်ၵၼ်ၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈၼႃႇ တီႈမႃးတိတ်းတၢမ်းလႄႈပၼ်ႁႅင်း။ ၵေႃႈတေမီးၶလိပ်ႉၸိူင်ႉၼႆလူင်းပၼ်ၵူႈဝၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။